ဢေႃႈ ၸဝ်ႈသၢင်ႇႁဝ်းၶႃႈ။ ဢေႃႈ လူဝ်ႇသင်။ မိူဝ်ႈလဵဝ် ၸဝ်ႈသြႃႇၸွင်ႇယူႇ ဢမ်ႇႁူႉၶႃႈ။ ဢေႃႈ ယူႇယူႇ။ မိူဝ်ႈလဵဝ် ၶႃႈၶႂ်ႈမႃးႁူပ်ႉထူပ်းၸဝ်ႈသြႃႇဢိတ်းၶႃႈ။ ဢိူဝ်ႈ ပႂ်ႉၵမ်းၼႃႈ။ ဢိူဝ်ႈ သၢင်ႇႁဝ်းမႃး မီးလွင်ႈသင်။ ဢေႃႈ မီးတၵႃႇၶဝ် ၶႂ်ႈမႃးထူပ်းၸဝ်ႈသြႃႇၶႃႈ။ ဢိူဝ်ႈ ဢိူဝ်ႈ ႁေႃႈမၼ်းမႃးလႄႈ။ ဢေႃႈ ၸဝ်ႈသၢင်ႇႁဝ်းၶႃႈ၊ ၸဝ်ႈသြႃႇဝႃႈၸိူင်ႉႁိုဝ်ၶႃႈလႃႇ။ ၸဝ်ႈသြႃႇႁဝ်းဝႃႈ မိူဝ်းထူပ်းလႆႈယူႇ။ ဢေႃႈၶႃႈ၊ ယိၼ်းၸူမ်းယဝ်ႉၶႃႈ။ ဢေႃႈ တၵႃႇ မီးလွင်ႈသင်ၼႃႇဢေႈ။ ဢေႃႈၶႃႈ၊ မိူဝ်ႈလဵဝ်ၼႆႉ ၶႃႈၶဝ်မီးၸိူင်ႉၼႆၶႃႈ။ ၶႃႈၶႂ်ႈႁူႉဝႃႈ ႁဵတ်းသင်လႄႈ တႆးၵေႃႉတႆးသေႈၶႃႈၸိူဝ်းၼၼ်ႉ ပဵၼ်ၵူပ်ႉပဵၼ်ၵူႈ မီးႁိူၼ်းမီးယေးၵႂႃႇမူတ်းယဝ်ႉ။ ၶႃႈၼႆႉ ႁဵတ်းသင်လႄႈ ဢသၢၵ်ႈယႂ်ႇတၢၼ်ႇၼႆႉ ႁဵတ်းသင်လႄႈ ပႆႇမီးၵူပ်ႉမီးၵူႈၼႆ။ ၶႃႈပႄႉၶႂ်ႈမႃးယွၼ်းပိုင်ႈ ၸဝ်ႈသြႃႇ ၸွႆႈမွၵ်ႇလၢတ်ႈပၼ်ၶႃႈပႄႉဢိတ်းၼိုင်ႈၶႃႈ။ ဢိူဝ်ႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိူၼ်မူၼ်း၊ ပေႃးဝႃႈတၵႃႇႁဝ်းၶႂ်ႈႁူႉၼႆၵေႃႈ ႁဝ်းၸဝ်ႈတေၸီႉလႄပၼ်ၵႂႃႇ။ ဢေႃႈ ပေႃးဝႃႈၸဝ်ႈသြႃႇဝႃႈၸိူင်ႉၼၼ်ၵေႃႈ ၸူမ်းမႃး ၸူမ်းမႃးၶႃႈ။ ၼႆႉၼႆႉ မႃးယဝ်ႉၼႆႉ၊ တူၺ်းဢဝ်လႄႈ တူၺ်းဢဝ်လႄႈ။ ဢေႃႈ ၵေႃႉၼႆႉၶႃႈႁႃႉ ၸဝ်ႈသြႃႇၶႃႈ။ ပႆၸႂ်ႈ ပႆၸႂ်ႈ။ ဢေႃႈ ၵေႃႉၼႆႉၶႃႈႁႃႉ သဵတ်ႈၸႃႇပၢၼ်ဢွၼ်ၶႃႈ။ ပႆၸႂ်ႈ ပႆၸႂ်ႈ။ ဢေႃႈ ၵေႃႉၼႆႉၶႃႈယူဝ်ႉ ပေႃးၼႆ။ ပႆၸႂ်ႈ ပႆၸႂ်ႈ၊ ၵမ်းၼိုင်ႈတေလႆႈႁၼ်ယူႇၵူၺ်း။ ၵေႃႉၼႆႉၶႃႈယူဝ်ႉ ႁၢင်ႈလီၵျႃႉ။ ပႆၸႂ်ႈၵွၼ်ႇ ပႆၸႂ်ႈၵွၼ်ႇ။ ၵေႃႉသိူဝ်ႈလိူင်ၼႆႉၶႃႈယူဝ်ႉ ပေႃးၼႆ။ ၵမ်းၵွၼ်ႇၼႄႈ တၵႃႇယႃႇလႅတ်ႈထၢၼ်ႇၼၼ်ႉၼႄႈ။ ဢလူဝ်း ၸဝ်ႈသြႃႇၵေႃႈ ၵေႃႉၼၼ်ႉၵေႃႈဝႃႈဢမ်ႇၸႂ်ႈ ၵေႃႉၼႆႉၵေႃႈဝႃႈဢမ်ႇၸႂ်ႈဝႃႈ၊ ၶႃႈပေႃးၶႂ်ႈႁၼ်ၼႃႇယဝ်ႉၼႆ။ ၼႆႉ မႃးယဝ်ႉ ၵေႃႉၼႆႉၼႆႉၼႆႉ။ ဢလူဝ်းလူဝ်း ၸဝ်ႈသြႃႇၵေႃႈ ႁၢင်ႈၸႃႉပေႃးတၢၼ်ႇၼႆႉဝႃႈ ပဵၼ်သဵတ်ႈၸႃႇၶႃႈပႄႉဝႃႈ။ တုၵ်ႉတႃႁၢင်ႈလီႁၢင်ႈငၢမ်းၸိူဝ်းၼၼ်ႉဝႃႈ ဢမ်ႇၸႂ်ႈသေၵေႃႉ။ ၼႆႉ သူၵေႃႈတေပေႃးမိူဝ်းၵၼ်ၼႃႇၼႆႉ။ ၼႆႉ သူတိုၵ်ႉမႃးယဝ်ႉၼႆႉ။ ၵၢင်ႁဝ်းသုၵ်ႉယူႇၼႃႇ ၵေႃႈတေပေႃးမိူဝ်း ဢိူဝ်ႈ။ ဢေႃႈ။ တုၵ်ႉတႃၼုင်ႈၶူဝ်း ပေႃးလိူမ်ႈလိူမ်ႈလၢႆလၢႆ မိူၼ်ၸိူဝ်းၶဝ်ၼၼ်ႉ ဝႃႈဢမ်ႇၸႂ်ႈသေၵေႃႉဝႃႈ။ တုၵ်ႉတႃၵေႃႉၼႆႉ ပုတ်ႈယုတ်ႈပတ်ႉယၢတ်ႇပေႃးတၢၼ်ႇၼႆႉ ႁၢင်ႈၸႃႉပေႃးတၢၼ်ႇၼႆႉ ဢမ်ႇပဵၼ်လႆႈၶႃႈ။ ၶႃႈပႄႉဢမ်ႇဢဝ်ၶႃႈ။ ၶႃႈပႄႉတေယွၼ်းမိူဝ်းၵွၼ်ႇၶႃႈ။ ၸဝ်ႈသြႃႇလၢတ်ႈဝႃႈ ပဵၼ်သဵတ်ႈၸႃႇၵဝ်ၶႃႈၼၼ်ႉ သုတ်းသဵင်ႈယဝ်ႉၵမ်းၼႆႉ။ ဢူၺ်းၵေႃႉ မႂ်းသင်မႃးၼင်ႈၶိင်ၼၢဝ်ယူႇတႄႉၼႆႉလႃႇ။ ၵေႃႈယၢပ်ႇၶိတ်ႇၸႂ်ဢိတ်းၼိုင်ႈၼႃႇသူ။ မီးလွင်ႈတၢင်းယၢပ်ႇၽိုတ်ႇသင်လႃႇ။ တုၵ်ႉၶမ်ၸႂ်ၼႃႇဢိူဝ်ႈ။ ၵေႃႈလႄႈယူႇ ၵေႃႉလဵဝ် ဢမ်ႇမီးပေႃႈ ဢမ်ႇမီးမႄႈ ဢမ်ႇမီးပီႈ ဢမ်ႇမီးၼွင်ႉထႅင်ႈ လႄႈယူႇၼႂ်းၵႄႈၵၢင်ပိူၼ်ႈၼႆႉ ႁမ်ႉၺႃးပိူၼ်ႈမႃးပေႃႉၸိူင်ႉၼႆၼႆႉ။ ပဵၼ်ၽႂ်ပေႃႉသူလႃႇ။ သူမီးလွင်ႈတၢင်းသင်လႄႈ ႁဵတ်းသင်လႄႈ ပိူၼ်ႈပေႃႉသူ။ ၵေႃႈဢမ်ႇႁူႉမိူၼ်ၵၼ်ၼႃႇ၊ ႁဝ်းၵေႃႈဢမ်ႇယၢမ်ႈၵႂႃႇၽိတ်းပိူၼ်ႈ၊ ၽႂ်လႂ်ၵေႃႈဢမ်ႇယၢမ်ႈၸင်းႁဝ်းသေပွၵ်ႈ၊ ႁဵတ်းသင်လႄႈ ပိူၼ်ႈသမ်ႉမႃးပေႃႉႁဝ်းဢမ်ႇႁူႉ၊ ႁဝ်းၵေႃႈဢမ်ႇႁူႉဝႃႈပဵၼ်ၽႂ်ၼႃႇ။ ႁဝ်းဢမ်ႇၶႂ်ႈႁတ်းယူႇဢေႃႈ၊ ႁဝ်းဢမ်ႇႁတ်းယူႇဢေႃႈ၊ ႁဝ်းၼႂ်းဝၢၼ်ႈႁဝ်းၼႆႉ ႁဝ်းဝႃႈတေပၢႆႈဢွၵ်ႇဝၢၼ်ႈၵႂႃႇၸိူင်ႉၼႆ။ ၸၢင်ႈၸဵပ်းသူ ပဵၼ်လၢၼ်တူဝ် ၶႅၼ်းယဝ်ႉႁႃႉ မၼ်းဝႃႈ ၶႅၼ်းတႄႉၶႅၼ်းယူႇဢေႃႈ၊ ၵူၺ်းၵႃႈ မၼ်းၸဵပ်းၸၢင်ႈၼႆ မိူဝ်ႈလဵဝ်တႄႉ။ သူၺ်ႇၵႂႃႇတႄႉႁႃႉ။ ၵႂႃႇတႄႉဢေႃႈ ဢူၺ်းၵေႃႉ။ ႁဝ်းၶႂ်ႈၸွႆႈသူယူႇဢေႃႈ ဢူၺ်းၵေႃႉ။ ၵူၺ်းၵႃႈ ႁဝ်းဢမ်ႇၸၢင်ႈၸွႆႈသူၸိူင်ႉၼႆ။ ယိၼ်းၸူမ်းယဝ်ႉ ဢူၺ်းၵေႃႉ၊ ဢမ်ႇပဵၼ်သင်၊ ဢမ်ႇလူဝ်ႇမႆႈၸႂ်တွၼ်ႈတႃႇႁဝ်းလူး။ ႁဝ်းယူႇတီႈၼႆႈၵေႃႈ ယူႇဢမ်ႇလႆႈ။ ဝၼ်းၼိုင်ႈ ပေႃးႁဝ်းဢမ်ႇတၢႆဢမ်ႇႁၢႆၵေႃႈ တေလႆႈၶိုၼ်းထူပ်းၵၼ်ယူႇၼႃႇ။ သူၺ်ႇၵႂႃႇတႄႉႁႃႉ။ ၵႂႃႇတႄႉဢေႃႈ ဢူၺ်းၵေႃႉ။ သုမ်းၼႆႉ ၶိၼ်ၼပ်ႉၸႂ်ဢိတ်းမေႃႈ ႁႃငိုၼ်း မႃးႁႃ မႃးသိုဝ်ႉမႃးလူး။ မႃးသိုဝ်ႉမႃးဝႃႈ။ သႅၼ်ၼိုင်ႈ ဢဝ်လႄႈ။ သႂ်ႇၸွမ်းသူ 3000။ ယုၵ်ႉမိုဝ်း။ ႁိူၺ်း ၵိၼ်ထၢမ်ၽႃ။ ယုၵ်ႉမိုဝ်း။ ၵိၼ်ထၢမ်ၶႃႈ။ ၸႂ်ႈ ၸႂ်ႈ မၼ်းလႆႈသူၵူင်းၵၼ်ၼႆႉ သူပႅတ်ႉၵၼ်ၼႆႉ လိင်ႇၵၼ်ၼႆႉ မၼ်းၵေႃႈလႆႈႁႃၼႆႉ သူဢဝ်ၽႆႉသူင်ႇမၼ်းၼၼ်ႉတႃႉၼႆႉ ၸႂ်ႈ ဢဝ်ႁၼ်လႆႈလီမၼ်းၵၼ်ၼႆႉ။ ၵဝ်ပဵၼ်မိူဝ်ႈလႂ်။ ႁၼ်ယူႇ မိူဝ်ႈၶိူဝ်းယဵပ်ႇတိၼ်ၵၼ် ၵဝ်ၸွင်ႇတူၺ်းတၢင်းတႂ်ႈၼႆႉ ၽႆႉၵဝ်တူၵ်းၵၢင်တႂ်ႈမၼ်းၵႆႈ ၶိူဝ်းပဵၼ်ၼၼ်ႉမိူဝ်ႈၼၼ်ႉလႃႈ။ ၽႆႉဢၼ်ၼၼ်ႉ ပဵၼ်တၢင်းၼႆႉ မိူဝ်ႈၵႆႈၼႆႉ ၸဝ်ႈလၢႆး သူႁဵတ်းၸိူင်ႉၼႆၼႆႉ။ ႁိူၺ်း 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 ပေႃႈ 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 ၼႄႈဢၢႆႈ ပေႃးမႂ်းဢမ်ႇႁၢၼ်ႉၸႂ်ၵေႃႈ ပေႃးမႂ်းဝႃႈလုၵ်ႈၼွင်ႉၵဝ်ပႅတ်ႉလႅၼ် မႂ်းဢွၵ်ႇၵႂႃႇႁႂ်ႈပူၼ်ႉၵၼ်လႆႈ။ ပဵၼ်သင် ပွၵ်ႈၼႆႉၵေႃႈ တေၽၢၵ်ႇသူဝႆႉၵွၼ်ႇ၊ ပွၵ်ႈတေမႃးၵေႃႈ တေမႃးဢဝ်ၶိုၼ်းဝႆႉ။ သူဢႃႈ ပၢၼ်တၢမ်လူ ဢလူဝ်ႇႁူဝ်ၶႆႇၼႆႉ တၢမ်ပဵၼ်။ ဢႃႈ ယၢင်ႇဢႃႈ။ ဢေႃႈ လႃႈၼႆႉ ႁဝ်း ထႅင်ႈဢဝ်လႃႈ။ ႁဝ်းလူပပ်ႉၼႆႉ ၶေႃးၶိုၼ်ႈမႃး မီးပၼ်ဢိတ်းၼိုင်ႈဢႃႈ။ ပဵၼ်ၼႆယဝ်ႉ ပေႃးထဝ်ႈမႃးၵေႃႈ ပဵၼ်ၼႆယဝ်ႉ။ ဢူဝ်ႈ မႃးၵူႈမဵဝ်း။ ၵွၼ်ႇယိင်ႈယူႇၼိုင်ႈ ထဝ်ႈမႃးလွႆးလွႆး ယေႃးၵႃႇၵေႃႈ ပေႃႇမႃးလွႆးလွႆး။ ယေႃးၵႃႇဝႃႈၼႆႉ တႄႉဝႃႈ ႁဝ်းႁွင်ႉမၼ်းမႃး တႄႉမၼ်းမႃးႁွင်ႉၵူၺ်းမၼ်းၼႃႇ။ ဢႃႈ ပဵၼ်ၼႆယဝ်ႉ ဢဝ်ၵၼ်မႃး ပေႃးႁိုင် ဢမ်ႇမီးလုၵ်ႈမီးတဝ်ႈၼႆ ပေႃႇမႃးၵူႈမဵဝ်း။ ၸႂ်ႈယူႇ ၸႂ်ႈ ႁဝ်းဢဝ်ၵၼ်မႃးတင်းႁိုင်ၵေႃႈ လုၵ်ႈႁဝ်းၵေႃႉၼိုင်ႈၵေႃႈ ဢမ်ႇမီးၼႆ ႁဝ်းတႃႇၶႂ်ႈလႆႈလုၵ်ႈၵေႃႉၼိုင်ႈ သူပၼ်ႁဝ်းၵေႃႉၼိုင်ႈလႄႈ။ သူမေႃႁဵတ်းၼႄႇ။ ၵႂႃႇထႅင်ႈ ဢဝ်ၵၼ်မႃး ပေႃးႁိုင်တႃႇၼႆႉ လုၵ်ႈတဝ်ႈၵေႃႈဢမ်ႇမီး။ သမ်ႉႁဝ်းမေႃႁဵတ်းထႅင်ႈ ႁဝ်းမေႃႁဵတ်းၵႃႈႁိုဝ် သူႁူႉၼႃႇ။ ဢၼ်ႁဝ်းမေႃႁဵတ်း မေႃႁဵတ်းၼႆႉ သူႁူႉလိူဝ်ပိူၼ်ႈဢႃႈ ပိူၼ်ႈႁူႉ။ ယႃႇမႃးလၢတ်ႈဢႃႈ။ ၶၢၼ်ႉယိၼ်း ၶၢၼ်ႉယိၼ်း ယူႇၸွမ်းၵၼ်မႃး ပေႃးႁိုင်ၼႆႉ ဢမ်ႇမီးလုၵ်ႈမီးတဝ်ႈၼႆႉ။ ဢိူဝ်ႈ ၵေႃႈၽႂ်မေႃႁဵတ်းၼႆလႄႈ ၵႂႃႇ ၵႂႃႇ သိုပ်ႇသိုပ်ႇ ၽူၼ်လၢတ်ႈမိူဝ်ႈလႂ်ၵေႃႈ သုၵ်ႈဝၢင်းမၼ်းၼၼ်ႉၼႃႇ။ ၵႂႃႇႁဵတ်းၵၢၼ်ၼႃႈႁိူၼ်းတႃယိူဝ်းၼႃႇ။ ၵႂႃႇ ၵႂႃႇ မႃးဝႃႈႁဝ်းပိူၼ်ႈမေႃႁဵတ်း မေႃႁဵတ်းဝႃႈ မေႃႁဵတ်းသင်ဢႃႈ မေႃႁဵတ်းလူး မၼ်းမီးမႃးၸိူင်ႉႁိုဝ်။ သိုပ်ႇဢႃႈလႃႈ ဢူဝ်ႈ။ ၼၢင်းတေၵႂႃႇလႂ် ၼၢင်းမႃးႁႃၽႂ်ၼႆႉ။ ဢူဝ်ႈ မႃးႁႃပႃႈၵေႃႉၼႆႉၶႃႈဢေႃႈ။ ၸွင်ႇယွၼ်းတူၺ်းလူး။ ဢေႃႈ ပႃႈၼႆႉပဵၼ်ပႃႈၼႆႉ။ ဢေႃႈ ၼၢင်းၵႂႃႇၵဵပ်းလႆႈတီႈလႂ်။ ၵဵပ်းလႆႈၸွမ်းတၢင်းၶႃႈဢေႃႈ။ ဢၼ်မၼ်းတူၵ်းဝႆႉၵေႃႈလႄႈ ၵဵပ်းမႃးပၼ်။ တူၵ်းႁၢႆမႃး 2-3 ဝၼ်းၼႆႉ ပႃႈႁႃပေႃးဢမ်ႇႁၼ်ၼႆ ၸႂ်ပႃႈပေႃးလီလူင်ၵႂႃႇ။ ၼၢင်းၵႂႃႇၵဵပ်းလႆႈတီႈလႂ်ၼႆႉ။ ဢေႃႈ ဢၼ်မၼ်းတူၵ်းဝႆႉၵေႃႈလႄႈ ၵဵပ်းမႃးၶႃႈဢေႃႈ။ ၼၢင်းသမ်ႉတေသိုပ်ႇၵႂႃႇတၢင်းလႂ်လႃႇ။ ဢေႃႈ ဢမ်ႇႁူႉတေၵႂႃႇတၢင်းလႂ်ၶႃႈ၊ ဢမ်ႇမီးတီႈၵႂႃႇတီႈပႆၶႃႈ။ ဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉမႃး 2-3 ဝၼ်းယဝ်ႉၶႃႈၼႆႉ။ ဢေႃႈ ၼၢင်း ပေႃးၼၼ်ၵေႃႈ ၼၢင်းပႆၵႂႃႇ မႃး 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 မႃးၸွမ်းပႃႈၵွၼ်ႇ။ ဢေႃႈ ၸွမ်း ဢဝ်မႃးဝႄႉတီႈၼႆႈၵွၼ်ႇ။ ယင်းၶိုၼ်းသမ်ႉ ႁွင်ႉၶဝ်မႃးၼႆႉ။ ၼႆႉဢႃႈ ၼၢင်းၵေႃႉၼႆႉ ၵႂႃႇလႆႈၵဵပ်းလႆႈမႃးပၼ် ၼႆႉ ၶဝ်ဝႃႈ တူၵ်းႁၢႆပဵၼ် 2-3 ဝၼ်းယဝ်ႉၼႆသူ။ ဢေႃႈ တႅပ်ႇၼင်လႄႈ တူၵ်းႁၢႆၼၢင်း ၼၢင်းၵဵပ်းမႃးၼႆႉ။ ဢေႃႈ ယဝ်ႉၶႃႈ။ ဢူၺ်း လုင်းၶဝ်ဝႃႈ ၸႂ်ဢမ်ႇလီၼႆႉ ႁၢႆ 2-3 ဝၼ်းဢႃႈၼႆႉ ၼႆႉယူႇမဝ်ၵိၼ်မဝ်ဢႃႈ ၼႆႉၵေႃႈၼႆႉ ႁိူဝ်ႈ။ ဢူဝ်ႈ ၼၢင်းလုၵ်ႉၵႃႈလႂ်မႃးလႃႇၼႆႉ။ လုၵ်ႉတီႈႁိူၼ်းမႃးၶႃႈဢေႃႈ။ လုၵ်ႉတီႈႁိူၼ်းမႃး တေႃႈၼၢင်းသမ်ႉႁဵတ်းသင်လႄႈ ဢွၵ်ႇမႃး။ ဢေႃႈ ၺႃးၽေးၶႃႈဢေႃႈ။ ၺႃးၽေး။ ဢူဝ်ႈ ၼၢင်းယိင်းဢွၼ်ႇၵေႃႈလႆႈသမ်ႉၺႃးၽေး ၼၢင်းသမ်ႉတေၵႂႃႇလႂ်လႃႇၼႆႉ။ ဢေႃႈ ဢမ်ႇႁူႉတေၵႂႃႇလႂ်ၶႃႈ ဢမ်ႇမီးတီႈၵႂႃႇတီႈပႆၶႃႈ။ ဢေႃႈ တီႈႁိူၼ်းမႃးၵေႃႈ လၢႆဝၼ်းယဝ်ႉၶႃႈ။ ဢလူဝ်း သမ်ႉဢမ်ႇမီးတီႈပႆတီႈသဝ်း သမ်ႉမႃးဢွၵ်ႇၵႂႃႇတီႈၵၼ်။ ဢူဝ်ႈ ၼၢင်းယိင်းၵေႃႉလဵဝ်ၼႆႉ ယႃႇပေႁဵတ်းၼၼ် ယႃႇပေႁဵတ်းၼၼ်။ ၼၢင်းၼႆႉပဵၼ်ၵူၼ်းသိုဝ်ႈၵူၼ်းယူႇၵူၼ်းသေဢမ်ႇၵႃး မိူဝ်ႈလဵဝ်သမ်ႉပဵၼ်ၵူၼ်းတုၵ်ႉၶ ၺႃးတၢင်းယၢပ်ႇၽိုတ်ႇၼႆ။ ႁဝ်းပဵၼ်လုၵ်ႈႁဝ်းယဝ်ႉၼေႃႈ။ ႁဝ်း မၼ်းၼႆႉၶိုၼ်းၼႆႉ ၸွင်ႇဢုပ်ႇၵၼ်ၵၼ်ၼေႃႈ။ မႃး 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 လုၵ်ႈ မႃး မႃး ဢိူဝ်ႈ ဢူဝ်ႇၶေႇ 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 မႃး မႃး။ သင်ၵႂႃႇပႅတ်ႈသမ်ႉလႃႇ။ ၼွင်ႉၼွင်ႉ လူတ်ႉပဵၼ်သင်ဢႃႈ၊ မီးသင်ပီႈတေလႆႈၸွႆႈဢႃႈ။ ဢေႃႈ လူတ်ႉၼွင်ႉပဵၼ်သင်ဢမ်ႇႁူႉၶႃႈ၊ ပေႃးၸွႆႈလႆႈၵေႃႈၸွႆႈတူၺ်း။ ဢေႃႈ ၼၼ်ႉၼႃႇ။ ဢေႃႈ။ ဢိူဝ်ႈ ၼွင်ႉ ပဵၼ်ၵႃႈလႂ်။ ၵူၼ်းၸၢႆးဢႃႇ ယႃႇဢၢႆႈလူင်သူ ၸိူင်ႉၼႆပဵၼ်လၢႆၼႃႇ မႃးပဵၼ်ၵိၼ်ၵူၼ်းလဵဝ်။ သႂ်ႇၼီႈသူၵမ်းၼႆႉ။ မႄႈ ၼႆႉပဵၼ်ႁိူၼ်းၼွင်ႉဢႃႈ။ ဢေႃႈ ၼၼ်ႉပဵၼ်ႁိူၼ်းၼွင်ႉဢႃႈ။ ဢေႃႈ မႃးထိုင်ၼေႃႈ ပႃႈလႄႈၼေႃႈ။ လုၵ်ႈပဵၼ်သင်မႃးၼႆႉ။ ဢေႃႈ လုၵ်ႈၵႂႃႇလဵၼ်ႈတႆးၵေႃႉယဝ်ႉ ၺႃးၵူၼ်းႁႆႈႁႆႈလုၵ်ႈဢႃႈမႄႈ။ ၸွင်ႇၸဵပ်းၼႄႇ ၸွင်ႇလုၵ်ႈသမ်ႉပဵၼ်သင်ၼႄႇၼႆႉ။ ဢေႃႈ ၶႃႈ ၵၢၼ်လီလီ မီးပီႈဢၢႆႈၸွႆႈၼွင်ႉ။ ဢေႃႈ ၸၢႆးၼႆႉသမ်ႉပဵၼ်ၽႂ်လႃႇ။ ၶႃႈ မိူဝ်ႈၵႆႈၶႃႈၵႂႃႇတၢင်းပုၼ်ႉၼႆႉ သမ်ႉသၢင်ႈမႃးၶူပ်းၺႃးၼွင်ႉၶႃႈလႄႈ ၶႃႈႁၼ်ၵူၼ်းႁၢႆႉၶဝ် တေႁဵတ်းႁၢႆႉၼွင်ႉၶႃႈၼေႃႈ။ ၶႃႈလႄႈ တုၵ်ႉၶဝ်မႃးၸွႆႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယိၼ်းလီဢေႃႈၸၢႆး။ ပီႈသမ်ႉပႅတ်ႈၶဝ်ႈတႃ ၼင်ႈမႃးတွင်ႈၶူၼ်ႁူဝ်ပၼ်ဢိတ်းၶႃႈ။ ၼွင်ႉ ႁဵတ်းႁိုဝ် ၵွၵ်းႁူဝ်သူၵႂႃႇမီးႁွႆးၸဵပ်းၼႃႇ ၼၼ်ႉပဵၼ်ႁွႆးႁၢင်ႈၼၼ်ႉ ၵႂႃႇၺႃးႁၢင်ႈမႃး။ မိူဝ်ႈႁဝ်းယူႇဝၢၼ်ႈႁဝ်းမိူင်းႁဝ်း ၽႂ်ဢမ်ႇႁူႉ ဢဝ်မႆႉမႃးပေႃႉပၼ်ၵွၵ်းႁူဝ်ႁဝ်းသူ ပေႃးတၢႆလိုမ်းၵႂႃႇ ပီၼႃႈႁဝ်းဢမ်ႇတၢႆတႄႉၼႆႉ။ ပဵၼ်ၸိူင်ႉၼၼ်ၼႃႇၼွင်ႉ။ ဢေႃႈ မိူဝ်ႈဝၼ်းၼၼ်ႉ ၸဝ်ႈသြႃႇႁဝ်းလႆႈလၢတ်ႈဝႃႈ မၼ်းၼၢင်းၼႆႉယဝ်ႉ ပဵၼ်သဵတ်ႈၸႃႇပၢၼ်ဢွၼ်တၵႃႇႁဝ်းၼႆ ၶႃႈပႄႉသမ်ႉဢမ်ႇယုမ်ႇ။ ထိုင်မႃးဝၼ်းမိူဝ်ႈၼႆႉၼႆ ၶႃႈပႄႉလႆႈႁူႉတူဝ်ယဝ်ႉၶႃႈ။ ဢေႃႈ ၼွင်ႉဢိူၺ်း၊ ဢၼ်ပီႈလႆႈႁဵတ်းၽိတ်းတေႃႇၼိူဝ်ၼွင်ႉၼၼ်ႉ ပီႈတေတွပ်ႇတႅၼ်းၶိုၼ်းၸိူင်ႉႁိုဝ်ၼေႃႈ။ ပီႈထုၵ်ႇၼီႈၼွင်ႉဝႆႉ ဢမ်ႇသုတ်းဢမ်ႇသဵင်ႈယဝ်ႉၼႃႈ။ ပီႈတေလုမ်းလႃးၼွင်ႉတေႃႇၸႂ်ပီႈပေႃးႁၢႆဢိူဝ်ႈ။ ၶႅၼ်းတေႃႈ ဝၢင်းၶႂၢင်းပၼ်ပီႈ ဝၢင်းၶႂၢင်းပၼ်ပီႈဢိတ်းၼိုင်ႈၼႃႈ ၼွင်ႉဢိူၺ်း။